ၼႂ်းဝၼ်းထူၼ်ႈသီႇ ဝေႇလႃး 8 မူင်းၸဝ်ႉ ထိုင် 10 မူင်း ၸၵ်းလႆႈဝၼ်းယၢႆးထမ်ႇမ ၼႂ်းၵၢၼ်ပတိပတ်ႉ ၼႂ်းဝၼ်းထူၼ်ႈသီႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2565 ဝၼ်းသႃႇ လိူၼ် 11 ၶိုၼ်ႈ 2 ၶမ်ႈ မီးၵၢပ်ႈသီ သုရသၵ်ႉၵရႃႇၸႃႇ ဝႃႈလႆႈ 1386 တူဝ် ပီၶရိတ်ႉၼၼ်ႉၵေႃႈ 2024 ဝၼ်းထီႉ 4 လိူၼ် 9 ၼႂ်းပၢင် တၢင်ႇၵမ် ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ် ပွၵ်ႈၵမ်း ၶူၼ် 11 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႃႇ ၼႂ်းၵၢၼ်ၽၢၵ်ႇပတိပတ်ႉၼၼ်ႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ မိူဝ်ႈႁဝ်းတေၼင်ႈပတိပတ်ႉၼၼ်ႉ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃဢဝ်ဝၢင်းတၢင်ၼိူဝ်ၶႃသၢႆႉၵေႃႈလႆႈ ၶႃသၢႆႉဢဝ်ဝၢင်းတၢင်ၼိူဝ်ၶႃၶႂႃၵေႃႈလႆႈ ယဝ်ႉၵေႃႈ မိုဝ်းသွင်ၶွၼ်ႁဝ်းၼၼ်ႉ ဢဝ်တၢင်ၼိူဝ်တၵ်း တၢင်မႃးတၢင်းၼႂ်းဢိတ်းၼိုင်ႈၵေႃႈလႆႈ တၢင်ဢွၵ်ႇပႆတၢင်းၼွၵ်ႈဢိတ်းၼိုင်ႈၵေႃႈ ဢမ်ႇပဵၼ်သင် ႁႂ်ႈမၼ်းသၢင်ႈထုၵ်ႇဝႃႈ ပေႃးယဝ်ႉၼႆၵေႃႈ ပႂ်ႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈတီႈ ယဝ်ႉၵေႃႈ ယႃႇပေယၢၼ်ပွၼ်ႈတီႈ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူပၺ်ႇၺႃႇ လပ်းတႃၼိူဝ်ႉ ပိုတ်ႇတႃပၺ်ႇၺႃႇၼႆႉ ၽိၸႃရၼႃႇ ၸဵၼ်ႇၸႃႇတူၺ်းတီႈ ၸႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႉၵေႃႈ ႁဝ်းဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ တူဝ်ၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းဢႃႉ လူမ်းႁၢႆၸႂ်ၶဝ်ႈဢွၵ်ႇ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းႁၢႆၸႂ်ၶဝ်ႈပႆလႅဝ်ႉၼႆၵေႃႈ ႁဝ်းၽိၸႃရၼႃႇဝႃႈ ဢေႃႈ ၵိူတ်ႇ၊ ပေႃးမၼ်းဢွၵ်ႇမႃးလႅဝ်ႉၼႆၵေႃႈ ႁဝ်းၽိၸႃရၼႃႇဝႃႈ တၢႆ၊ ပေႃးမၼ်းပွင်ႇၼႆၵေႃႈ ႁဝ်းၽိၸႃရၼႃႇဝႃႈ ၵိူတ်ႇ၊ ပေႃးမၼ်းလႅပ်ႈပႆလႅဝ်ႉၼႆၵေႃႈ ႁဝ်းၽိၸႃရၼႃႇဝႃႈ လပ်း၊ ၵိူတ်ႇလပ်း ၵိူတ်ႇလပ်းၵေႃႈလႆႈ၊ ၵိူတ်ႇတၢႆ ၵိူတ်ႇတၢႆၼႆၵေႃႈလႆႈ။ ဢမ်ႇၸႂ်ႈဝႃႈ ႁဝ်းတူၺ်းၸီႇၼီႇတိၵ်းတိၵ်း ဢမ်ႇၸႂ်ႈ၊ တူၺ်းတေႃႇထိုင် လူမ်းထူၺ်ႈၸႂ်ၼၼ်ႉ ပေႃးသုတ်း ဢမ်ႇၸႂ်ႈ။ ႁဝ်းဢဝ်ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ၽိၸႃရၼႃႇတူၺ်းၼႂ်း ရူႇပၶၼ်ႇ ၼႃႇမၶၼ်ႇႁဝ်းၼႃႇ၊ ရူႇပထၢတ်ႈ ၼႃႇမထၢတ်ႈႁဝ်း။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်း ဢၼ်ႁၼ်ၽိတ်း လႄႈၵေႃႈ ၽိၸႃရၼႃႇၽိတ်းဝႆႉဝႃႈ တူဝ်ၶွင်ႁဝ်းၼႆႉ ႁဝ်းၸီႉသင်ႇမၼ်းလႆႈ ႁဝ်းဝၢင်းၶပ်းမၼ်းလႆႈ၊ ၸႂ်ၶွင်ႁဝ်းၼႆႉ ႁဝ်းၸီႉသင်ႇလႆႈ ႁဝ်းဝၢင်းၶပ်းမၼ်းလႆႈ။ ၵွပ်ႈပိူဝ်ႈၼၼ် ပေႃးဝႃႈႁဝ်းၸီႉသင်ႇလႆႈ ဝၢင်းၶပ်းလႆႈၼႆ ႁဝ်းၸီႉသင်ႇဝၢင်းၶပ်းတူၺ်း တီႈလူမ်းဢၼ်ထူၺ်ႈၸႂ်ၶဝ်ႈဢွၵ်ႇၼႆႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်ႇယဝ်ႉ ယႃႇပေႁႂ်ႈမၼ်းလႅပ်ႈ၊ လႅပ်ႈယဝ်ႉ ယႃႇပေႁႂ်ႈမၼ်းပွင်ႇ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉ ထႃႈဝႃႈမၼ်းႁဵတ်းလႆႈၼႆၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးဝႃႈမၼ်းၶဝ်ႈပႆလႅဝ်ႉ မၼ်းဢွၵ်ႇၵေႃႈ ႁူဝ်တေတၢႆ။ ပေႃးမိူဝ်ႈလႂ် လူမ်းထူၺ်ႈၸႂ်ႁဝ်း ၶၢတ်ႇပုတ်းပႆၵေႃႈ ႁူဝ်တေတၢႆ။ ပွင်ႇဝႃႈ တၢႆယဝ်ႉၵေႃႈ လိူဝ်သေၵိူတ်ႇ။ တႄႇပေႃးမိူဝ်ႈၼႆႉလႄႈ တွင်ႈတီႈဢၼ်မၼ်းပွင်ႇပွင်ႇဝႅပ်ႇဝႅပ်ႇၼၼ်ႉ ပေႃးဝႃႈမၼ်းပွင်ႇယဝ်ႉ မၼ်းဝႅပ်ႇဝႅပ်ႇယဝ်ႉ မၼ်းပွင်ႇၶိုၼ်းၵေႃႈ ႁူဝ်တေတၢႆ။ ပေႃးတၢႆၵေႃႈ သမ်ႉတေၵိူတ်ႇ။ ပွင်ႇဝႃႈ ၵိူတ်ႇတၢႆ ၵိူတ်ႇတၢႆ ဝၢင်းၶပ်းဢမ်ႇလႆႈ ဢုပ်ႇပိူင်ႇဢမ်ႇလႆႈ ၸီႉသင်ႇဢမ်ႇလႆႈ မၼ်းပဵၼ်ဢၼတ်ႉတ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ တင်ႈတႄႇဢၼ်ႁဝ်းႁူႉၸၵ်းၵမ်မႃး တင်ႈတႄႇႁဝ်းလဵၵ်ႉလဵၵ်ႉ တေႃႇထိုင်မႃးထိုင်မိူဝ်ႈလဵဝ်ၼႆႉ ပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၵေႃႈ ႁဝ်းဢမ်ႇဢုပ်ႇပိူင်ႇ ဢမ်ႇၸၢင်ႈပႆဝၢင်းၶပ်းမၼ်းလႆႈ ဢမ်ႇၸၢင်ႈၶႂ်ႈႁႂ်ႈမၼ်းမိူၼ်ၸႂ်ႁဝ်းလႆႈ။ ပေႃးဝႃႈမၼ်းမိူၼ်ၸႂ်ႁဝ်းတႄႉၼႆတႄႉၵေႃႈ ၶိုဝ်းမၼ်းမိူၼ်ၼင်ႇ ဢသၢၵ်ႈဢႃႇယု မွၵ်ႈၵႃႈ 15 16 ယႃႇပေမၼ်းထဝ်ႈဢီႈပွၵ်ႈ။ ႁိုင်ႁၢင်ႈလီႁၢင်ႈငၢမ်း ယႃႇပေၶၢဝ်ပူၼ်ႉ ယႃႇပေလမ်ပူၼ်ႉ ယႃႇပေယွမ်ပူၼ်ႉ ယႃႇပေပီႈပူၼ်ႉ ႁႂ်ႈမၼ်းလီလူလီတူၺ်း ႁႂ်ႈမၼ်းႁၢင်ႈလီႁၢင်ႈငၢမ်း ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ။ ပေႃးၸိူင်ႉၼၼ် မၼ်းႁဵတ်းလႆႈဢႃႈ မၼ်းပဵၼ်လႆႈၼႆလႄႈ ၸင်ႇဝႃႈ မၼ်းၸႂ်ႈတူဝ်ၶွင်ႁဝ်း တီႈတႄႉ ၶႂ်ႈႁႂ်ႈပွင်ႇဝႃႈ တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼၼ်ႉ မၼ်းၸႂ်ႈၶွင်ႁဝ်းတႄႉၼႆႉ မၼ်းပဵၼ်သင်ၼႆႉ မၼ်းပဵၼ်ဢၼတ်ႉတ မၼ်းၸႂ်ႈတူဝ်တူၼ်ၶွင်ႁဝ်း ဢၼ်ၼႆႉႁွင်ႉဝႃႈ ဢၼတ်ႉတ ဝႃႈၼႃႇ မၼ်းၸႂ်ႈတူဝ်တူၼ်ၶွင်ႁဝ်း။ ၵမ်းၼႆႉ သွင်မႃးၼႆႉ ၸႂ်ႁဝ်းၼႆႉ မၼ်းတေၽွင်ႈတေပိဝ်ၼႆႉ ၸဵၼ်ႇၸႃႇပႆ ၵႂႃႇဝႃႈၵႂႃႇပဵၼ်ဢႃႈ ၵမ်းၸဵၼ်ႇၸႃႇပႆတၢင်းလင်ၼႆႉ ၵမ်းၸဵၼ်ႇၸႃႇဝၢၼ်ႇပႆတၢင်းၼႃႈၼႆႉ ၵမ်းပေႃးယဝ်ႉၵေႃႈ မၼ်းၸဵၼ်ႇၸႃႇသင်ၼႆႉ ဢၼ်တီႈမၼ်းၸဵၼ်ႇၸႃႇ ပိဝ်ပႆတၢင်းလင်ပူၼ်ႉမႃးၼႆႉ မၼ်းၵေႃႈသုတ်းသဵင်ႈပႆယဝ်ႉဢႃႈ။ ၵမ်ႈၼမ်ၼႆႉ ၸႂ်ႁဝ်းၼႆႉ ပႆ တီႈပႆဝူၼ်ႉလွင်ႈၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈ ၶွၼ်ႈႁိူၼ်းၼႆႉႁိူၼ်းၼၼ်ႉ ပႆၸဵၼ်ႇၸႃႇလွင်ႈ ၶွၼ်ႈဝၢၼ်ႈၼႆႉဝၢၼ်ႈၼၼ်ႉ ပႆၸဵၼ်ႇၸႃႇလွင်ႈ ၵူၼ်းမိူင်းၼႆႉမိူင်းၼၼ်ႉ ပႆပေႃးၸွတ်ႇပေႃးၸႄႈမူတ်းဢႃႈ။ တၢင်းလင်ပူၼ်ႉမႃးၼၼ်ႉ ပေႃးတေမႃး ပိၸႃရၼႃၶႆႇတူၺ်းလီလီၼႆႉ တၢင်းလင်တီႈဢၼ်မၼ်းပူၼ်ႉပႆလႅဝ်ႉၵေႃႈ မၼ်းႁူႉဝႃႈ ဢမ်ႇဢဝ်ၶိုၼ်းလႆႈဢႃႈ။ ဢတိတ်ႉၵႃႇလပူၼ်ႉမႃးၼၼ်ႉ ဢမ်ႇႁူႉဝႃႈ မၼ်းတေဢဝ်ၶိုၼ်းလႆႈဢႃႈ။ ပေႃးၸိူင်ႉၼၼ် ႁဝ်းၵုမ်ႇၵႂႃႇတီႈဝူၼ်ႉသေၶၢဝ်းသေယၢမ်းမၼ်း သေဢၶိင်ႇဝေႇလႃႇၶၢဝ်းယၢမ်းမၼ်းၼႆႉၵေႃႈ ႁူႉဝႃႈမၼ်းမီးပရယူတ်ႇၸၼသင် လႆႈၵႂႃႇဝူၼ်ႉ ၸဵၼ်ႇၸႃႇၵႂႃႇဝူၼ်ႉၵႂႃႇၸိူင်ႉၼၼ်ၵူၺ်း မၼ်းမီးဢထိပ်ႉပႄႇ မီးပရယူတ်ႇၸၼသင်။ ပေႃးႁဝ်းႁူႉဝႃႈ မၼ်းမီးပရယူတ်ႇၸၼသင်ယဝ်ႉၼႆၵေႃႈ တၢၼ်ႇမၼ်းတီႈဝူၼ်ႉၼမ်ၵေႃႈ မၼ်းၵေႃႈၸဵၼ်ႇၸႃႇၵႄႇပႆ မၼ်းၵေႃႈတီႈၼိမ်ပႆ ၸႂ်ၵေႃႈပေႃးပွႆႇႁႂ်ႈမၼ်းၸဵၼ်ႇၸႃႇဝူၼ်ႉ ပိၸႃရၼႃပႆတိၵ်းတိၵ်းၵေႃႈ မၼ်းမီးမိူဝ်ႈယဝ်ႉမိူဝ်ႈသုတ်း မၼ်းတေပႆတိၵ်းတိၵ်းဢႃႈ။ ထမ်ႇမတႃႇၶွင်ၸႂ်ၼၼ်ႉၼႃႇ တီႈႁႂ်ႈမၼ်းၼိမ်ဝႆႉၼႆႉ မၼ်းတိုၼ်းႁဵတ်းလႆႈ မိူဝ်ႈမၼ်းပႆႇႁၼ်ၸဵပ်းၼၼ်ႉၼႃႇ။ ၵမ်းၼႆႉ မၼ်းသမ်ႉပႆၸဵၼ်ႇၸႃႇ ပိၸႃရၼႃတၢင်းၼႃႈ ဢေႃႈ မိူဝ်ႈၽုၵ်ႈတေပဵၼ်ႁိုဝ် ပၢတ်ႈၼႃႈမႃးတေပဵၼ်ႁိုဝ် လိူၼ်ၼႃႈမႃးသမ်ႉတေပဵၼ်ႁိုဝ် ပီၼႃႈမႃးသမ်ႉတေပဵၼ်ႁိုဝ်ၼေႃႈၼႆႉ တၢင်းၼႃႈၼႆႉၵေႃႈလႆႈ မၼ်းၸဵၼ်ႇၸႃႇ ပိၸႃရၼႃပႆတၢင်းၼႃႈၼၼ်ႉၵေႃႈ ႁူႉဝႃႈမၼ်းပဵၼ်လႆႈ မိူဝ်ႈၽုၵ်ႈမႃးတေပဵၼ်ႁိုဝ်ၵေႃႈ ဢမ်ႇမီးၽႂ်တေႁူႉလႆႈ၊ မိူဝ်ႈႁိုဝ်မႃးတေပဵၼ်ႁိုဝ်ၵေႃႈ ဢမ်ႇမီးၽႂ်တေႁူႉလႆႈ၊ လိူၼ်ၼႃႈပီၼႃႈၸၢတ်ႈမႃးၼၼ်ႉ တေပဵၼ်ႁိုဝ်ၼႆၵေႃႈ ဢမ်ႇမီးၽႂ်ႁူႉလႆႈ။ ပေႃးၸိူင်ႉၼၼ် ၵၢၼ်တီႈဢၼ်ႁဝ်းပႆၸဵၼ်ႇၸႃႇ ပိၸႃရၼႃတူၺ်းလွင်ႈတၢင်းၼႃႈၼၼ်ႉၼႆၵေႃႈ မၼ်းပိူင်ႇမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း။ ပေႃးၼွၼ်းလပ်းၼႆႉ ဢသင်မိူၼ်မၼ်းတေၸႂ်ႈသဵင်ႈ ဢမ်ႇမိူၼ်ၼင်ႇမိူၼ်ႁဝ်းႁၼ်သဵင်ႈသဵင်ႈဢႃႈ။ ဢတိတ်ႉတႄႉ ပေႃးဝႃႈမၼ်းမိုၼ်းတႃမႃး တိုၼ်ႇမႃးၵေႃႈ မၼ်းမီးသင်ဢႃႈ မၼ်းႁၢႆပႅတ်ႈသဵင်ႈသဵင်ႈ။ ဢၼ်ၼႆႉ ပဵပ်ႇထဵပ်ႈမၼ်းၵႃႈ ပဵပ်ႇထဵပ်ႈတႅၵ်ႇၼိူင်း ဝႃႈ ဢထိပ်ႉပႄႇမၼ်းၼႃႇ ႁႂ်ႈႁဝ်းႁဵတ်းၸိူင်ႉၼႆလႄႈ ၸဵၼ်ႇၸႃႇၸိူင်ႉၼႆလႄႈ ပိၸႃရၼႃ မိူၼ်ၼင်ႇဢၼ်ဝႃႈမႃးၼႆႉ ၼႆႉမၼ်းၵေႃႈပဵၼ်ထမ်းမိူၼ်ၵၼ်။ တႄႉၼႆႉ ႁဝ်းၼင်ႈမၼ်းသမ်ႉမႃးယူႇ မိူၼ်ၼင်ႇႁဝ်းႁႃမၼ်းၼၼ်ႉၼႃႇ မၼ်းၵေႃႈမႃးၸူးႁဝ်း။ ၵူၺ်းၵႃႈ ႁဝ်းၵေႃႈသမ်ႉဝႃႈသင် ပိၸႃရၼႃသင် ဢမ်ႇဝူၼ်ႉၶူၼ်ႉၶႆႈသင်ၼႆႉ တဵတ်ႈတဵတ်ႈယဵၼ်ယဵၼ်ဝႆႉၼႆၵေႃႈ မၼ်းၵေႃႈမိူၼ်ၵူၼ်းတႃမွတ်ႇဝႃႈ။ မၢင်ပွၵ်ႈသမ်ႉ ပိၸႃရၼႃဝႃႈ ပဵၼ်ဢၼတ်ႉတ ဢၼတ်ႉတၼႆယူႇ ၼႆၵေႃႈ သမ်ႉႁၼ်တႄႉ ဝႃႈၸွမ်းၸိုဝ်ႈမၼ်းၵူၺ်း ဢမ်ႇႁၼ်တီႈဝႃႈ မၼ်းပဵၼ်ဢၼတ်ႉတတႄႉၼႆၵေႃႈ ဢၼ်ၼႆႉၵေႃႈ သမ်ႉပိူင်ႇမိူၼ်ၼင်ႇၵူၼ်းတႃမွတ်ႇ။ ၼႂ်းပႃႇလိတႄႉဝႃႈ ဢဝိၸ်ႉၸႃႇၼၼ်ႉၼႃႇ ဢဝိၸ်ႉၸႃႇၼႆႉ ပွင်ႇဝႃႈ မိူၼ်ၼင်ႇၵူၼ်းတႃမွတ်ႇ မၼ်းလပ်းသိင်ႇၼႃႇ ဢမ်ႇႁၼ်သင်တႄႉ။ ၵေႃႈၼႆႉ ၸႂ်တီႈမၼ်းမီးၶွပ်ႇမီးလႅၼ် ပႆပေႃးၸွတ်ႇပေႃးၸႄႈ တေပႆထိင်းၸိူင်ႉႁိုဝ် တေပႆဢုပ်ႇပိူင်ႇမၼ်း ထိင်းမၼ်းၸိူင်ႉႁိုဝ် ဝၢင်းၶပ်းမၼ်းၸိူင်ႉႁိုဝ်ၵေႃႈ ဢမ်ႇလႆႈ။ မၼ်းၵေႃႈပႆတိၵ်းတိၵ်းဢႃႈ ၸႂ်ၼႆႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ ၸႂ်ၼႆႉ။ ၵွပ်ႈပေႃးဝႃႈ ၸႂ်တီႈမၼ်းပဵၼ်ယူႇၼႆႉၼႆႉ မၼ်းၸႂ်ႈၸႂ်ၶွင်ႁဝ်းတႄႉ။ ၵွပ်ႈဝႃႈ ႁဝ်းၵေႃႈဢမ်ႇၸၢင်ႈပႆဝၢင်းၶပ်းမၼ်းလႆႈတႄႉ။ ထႃႈဝႃႈမၼ်းပဵၼ်ၸႂ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈလူဝ်ႇဝၢင်းၶပ်းမၼ်းလႆႈ။ ပေႃးဝႃႈမၼ်းဝႃႈၸႂ်ႈၸႂ်ၶွင်ႁဝ်းတႄႉလႄႈ ႁဝ်းၵေႃႈၸင်ႇတေဝၢင်းၶပ်းလႆႈ။ ၵၢၼ်တီႈႁဝ်းၽိုၵ်း ၼႂ်းၵၢၼ်ဝိပသ်သၼႃႇၼႆႉ ထမ်ႇမတႃႇၶွင်ႁဝ်းၼၼ်ႉ မိူဝ်ႈပူၼ်ႉမႃး ႁဝ်းပႆႇယၢမ်ႈၽိုၵ်းတိူဝ်ႉၵေႃႈ ႁဝ်းၵေႃႈယင်းတိုၵ်ႉဝႃႈ ပဵၼ်တူဝ်ႁဝ်းၸႂ်ႁဝ်း တိၵ်းတိၵ်းၼၼ်ႉၼႃႇ။ ပေႃးႁဝ်းမႃးၸၢင်ႈတိုဝ်းၵမ် ဝိပသ်သၼႃႇယဝ်ႉၼႆႉ ႁဝ်းႁူႉမႃးဝႃႈ ဢေႃႈ တီႈတႄႉၼႆႉ တူဝ်ၶွင်ၵဝ် ၶွင်ၵူၼႆႉၵေႃႈ ဢမ်ႇၸႂ်ႈတူဝ်ၼႆႉ၊ တူဝ်ႁဝ်း ဢၼ်ဝႃႈပဵၼ်တူဝ်ႁဝ်းၼၼ်ႉ ပေႃးမႃးပိၸႃႇရၼႃႇတူၺ်းလီလီငၢမ်းငၢမ်းၼၼ်ႉ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉ၊ ပေႃးတေဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းၵိူတ်ႇမႃးယဝ်ႉၵေႃႈထဝ်ႈ၊ ထဝ်ႈယဝ်ႉၵေႃႈပဵၼ်၊ ပဵၼ်ယဝ်ႉၵေႃႈတၢႆ။ တင်ႈတႄႇဢၼ်ႁဝ်းႁူႉၸၵ်း မေႃဢူႈမေႃလၢတ်ႈ မေႃႁၼ်မေႃတူၺ်းမႃးၼႃႇ တေႃႇထိုင်မိူဝ်ႈလဵဝ်ၼႆႉ မၼ်းပိူင်ႇမႃးတိၵ်းတိၵ်းလူး၊ ပိူင်ႇမႃးၵူႈဝၼ်းၼႃႇ။ ပေႃးဢဝ်လိူၼ်ဝႃႈၵေႃႈ မၼ်းမိူၼ်လိူၼ်လွင်ႈဢႃႈ၊ မၼ်းလွင်ႈမႃးတိၵ်းတိၵ်းဢႃႈ။ ပေႃးဢဝ်လိူၼ်ဝႃႈၵေႃႈ မၼ်းလွင်ႈ မၼ်းလႅမ် မၼ်းလပ်းမႃးတိၵ်းတိၵ်းဢႃႈ။ မၼ်းတေမႆႈမၼ်းၼႆႉ မိူၼ်တႃဝၼ်းၼၼ်ႉၼႃႇ၊ ပေႃးမၼ်းၵိူတ်ႇၶိုၼ်ႈ ယဝ်ႉၵေႃႈတင်ႈယူႇ ထိုင်တႃဝၼ်းတူၵ်းမႃးၵေႃႈ တူၵ်းပႆ။ တူဝ်ႁဝ်းၼႆႉၵေႃႈ မိူၼ်ၵၼ်ၼႃႇ။ ၼႂ်းရူႇပထမ်း ၼႃႇမထမ်းၼၼ်ႉ ၼႂ်းရုပ်ႈၶၼ်ႇ ၼၢမ်းၶၼ်ႇၼၼ်ႉ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ မၼ်းၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလပ်းပႆ၊ မၼ်းမီးယၢင်ႇတီႈဢၼ်မၼ်းတဵင်ႈ မၼ်းပဵၼ်တုၵ်ႉၶဝႆႉ။ ပေႃးဝႃႈ ၶၼ်ႇထႃႇၶွင်ႁဝ်းၼႆႉ မၼ်းတဵင်ႈ၊ ပေႃးဝႃႈမၼ်းတဵင်ႈၼႆႉ မၼ်းၸင်ႇတေပဵၼ်တုၵ်ႉၶ။ ပေႃးဝႃႈမၼ်းပဵၼ်တုၵ်ႉၶ မၼ်းပင်ၶပ်ႉဢုပ်ႇပိူင်ႇၸီႉသင်လႆႈၼႆႉ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႆႉ တီႈတႄႉၵေႃႈ ဝိပသ်သၼႃႇၼၼ်ႉ ႁဝ်းၵေႃႈတေလႆႈႁူႉႁၼ်ဝႃႈ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်းတႄႉ။ ဢၼ်တီႈႁဝ်းယုမ်ႇၽိတ်းယုမ်ႇပိူင်ႇ ဝူၼ်ႉၽိတ်းဝူၼ်ႉပိူင်ႇမႃးၵေႃႈ ႁိုင်ဢလူဝ်း။ ႁဝ်းဝူၼ်ႉၽိတ်းဝူၼ်ႉပိူင်ႇ ႁၼ်ၽိတ်းႁၼ်ပိူင်ႇဝႃႈ ႁၼ်ဝႃႈပဵၼ်တူဝ်ႁဝ်းၸႂ်ႁဝ်းတိၵ်းတိၵ်းၼႆႉ။ ပေႃးဝႃႈမႃးပိၸႃႇရၼႃႇ ၸဵၼ်ႇၸႃႇတူၺ်းလီလီၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၸင်ႇဝႃႈ ႁႂ်ႈႁဝ်းပေႃးၸုၼ်ႉမႃး ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉၼႃႇ မၢင်ပွၵ်ႈၵေႃႈ ယုမ်ႇယုမ်ႇၶူဝ်ၶူဝ် ႁူမ်ၸူမ်းၸူမ်း ပျေႃႇပျေႃႇမူၼ်ႈမူၼ်ႈ မၢင်ပွၵ်ႈမၢင်ၶိင်ႇ မၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ ထမ်ႇမတႃႇၶွင်လေႃးၵႃႉ ႁိုဝ် လူၵ်ႈၼၼ်ႉၼႃႇ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇ ဢၼ်တုၵ်ႉၶၼႆႉ မၼ်းပေႃးၸိူၵ်ႈ မိူၼ်ၵူၼ်းႁဵတ်းၵၢၼ်ၼၼ်ႉၼႃႇ ၶဝ်ပႆႁဵတ်းၵၢၼ် လႆႈဝၼ်း 200 300 လႆႈဝၼ်း 500 400 လႆႈဝၼ်း 100 200 ႁဵတ်းဝႆႉ 7 ဝၼ်းႁႃႉ ႁဵတ်းဝႆႉၽၢၵ်ႇလိူၼ်ႁႃႉၼႆႉ ႁဵတ်းၵေႃႈ ဢမ်ႇၸႂ်ႈႁဵတ်းငၢႆႈငၢႆႈလူး ပေႃးၼႃႈၵမ်ၼႃႈလမ်းဢႃႈ ပေႃးယွႆႉပေႃးတႅၵ်ႇဢႃႈ ဝၼ်းၼႂ် 8 ၼႃႇရီၼၼ်ႉ ၵၢင်ၼႂ်ၸဝ်ႉ 4 ၼႃႇရီ ၵၢင်ဝၼ်းမႃး 4 ၼႃႇရီ ၵေႃႈၼႆႉ ထိုင်မႃးဝိူၵ်ႇငိုၼ်းပႆဢႅဝ်ႇပႆလႄႇ ယင်းဢမ်ႇတၼ်းထိုင်ၶိုၼ်း ငိုၼ်းပေႃးသဵင်ႈ မိူဝ်ႈပျေႃႇတႄႉ ပျေႃႇမိူဝ်ႈၵိၼ် ပျေႃႇမိူဝ်ႈပႆၵူၺ်း။ ထိုင်မိူင်းလႅင်းမႃးၵေႃႈ လူဝ်ႇၼင်ႈငဝ်ထႅင်ႈဢႃႈ လူဝ်ႇႁဵတ်းၵၢၼ်ထႅင်ႈဢႃႈ။ တီႈတႄႉၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ မၼ်းမႃးပဵၼ်ပွၵ်ႈပဵၼ်ၵမ်းဢႃႈ။ ဢၼ်တုၵ်ႉၶၼႆႉ ၼမ်လိူဝ်သေဢၼ်ပျေႃႇ။ ဢၼ်ပျေႃႇၼႆႉ မၼ်းၵႄႇ ပျေႃႇမၼ်းၸႂ်ႈပျေႃႇလၢႆလၢႆလူး ပျေႃႇၵေႃႈ သမ်ႉလႆႈသဵင်ႈငိုၼ်းၼႃႇ။ ဢၼ်တုၵ်ႉၶၼႆႉ ပေႃးႁဝ်းတုၵ်ႉၶၼႆႉ မၼ်းသမ်ႉတေလႆႈၼမ်ႉမျၢတ်ႈ။ ဢၼ်ႁဝ်းၸိူၵ်ႈ ဢၼ်သွင်မူၼ်ႈသွင်ပျေႃႇၼၼ်ႉ မၼ်းသမ်ႉတေသုမ်း။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ။ ပေႃးၽႂ်ၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်း ၶႂ်ႈၶီႇလူတ်ႉၶီႇၵႃး ၶႂ်ႈၶီႇၶိူင်ႈမိၼ် ၶႂ်ႈၶီႇႁိူဝ်း ၶႂ်ႈပႆဢႅဝ်ႇဝၢၼ်ႈမိူင်းပိူၼ်ႈ မိူင်းပိူၼ်ႈ တီႈဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် လိူဝ်သေဝၢၼ်ႈမိူင်းႁဝ်းၼၼ်ႉ တေလႆႈသဵင်ႈငိုၼ်း တေလႆႈပႆ။ ၵူၺ်းၵႃႈ တီႈဢၼ်မၼ်းပဵၼ်တုၵ်ႉၶၼႆႉ မၼ်းလူဝ်ႇပႆသဵင်ႈငိုၼ်းသဵင်ႈတွင်းသင်လူး ႁဝ်းဝႃႈ။ မိူၼ်ႁဝ်းႁဵတ်းၵၢၼ်ႁဵတ်းသင် ႁဵတ်းႁႆႈႁဵတ်းသူၼ်ႁဵတ်းၼႃး ႁဝ်းႁဵတ်းၼႃးၵေႃႈ ႁဝ်းလူဝ်ႇလႆႈၵိၼ်ၶဝ်ႈ ႁဝ်းလႆႈၵိၼ်ၶဝ်ႈၼႃႇ။ ႁဝ်းႁဵတ်းသူၼ်ၵေႃႈ ႁဝ်းတေလႆႈၵိၼ်ၽၵ်းၼၼ်ႉၼႃႇ။ ႁဝ်းႁဵတ်းၵၢၼ်ၵေႃႈ ႁဝ်းတေလႆႈငိုၼ်းၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ တုၵ်ႉၶ တီႈဢၼ်ႁဝ်းႁဵတ်းႁဝ်းပဵၼ်ယူႇၼၼ်ႉၼႆႉ မၼ်းတေမီးၽွၼ်းတွပ်ႇတႅၼ်းၼႃႇ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်ၼႆႉ မၼ်းထိုင်တေလႆႈ မၼ်းထိုင်တေလႆႈဢၼ်ပျေႃႇဢၼ်မူၼ်ႈမႃး။ ပေႃးႁဝ်းႁဵတ်းၵၢၼ်ၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉ ပေႃးႁဝ်းပုၵ်ႇမၢၵ်ႇမႆႉၼႆႉ မိူဝ်ႈပုၵ်ႇမၼ်းၼႆႉ တုၵ်ႉၶ၊ ထိုင်မၢၵ်ႇမၼ်းဢွၵ်ႇမႃးၵေႃႈ ႁဝ်းသမ်ႉလႆႈၵိၼ်လူး လႆႈၶၢႆလူး။ မိူၼ်ပုၵ်ႇၽၵ်းပုၵ်ႇယိူဝ်ႈၼၼ်ႉၼႃႇ။ မိူဝ်ႈႁဝ်းႁဵတ်း မိူဝ်ႈႁဝ်းၶုတ်းၽဵၵ်ႇၶုတ်းသင်မၼ်းတႄႉၵေႃႈ ႁဝ်းၵေႃႈတေလႆႈတုၵ်ႉၶဢိတ်းၼိုင်ႈ။ ထိုင်တီႈမၼ်းဢွၵ်ႇမႃးၵေႃႈ မၼ်းၵေႃႈသၢၵ်ႈသႃၼၼ်ႉၼႃႇ၊ မၼ်းတေၶႅၼ်းလိူဝ်ဢၼ်ႁဝ်းပႆႁႃသိုဝ်ႉၼႂ်းၵၢတ်ႇ။ ဢၼ်ႁဝ်းပုၵ်ႇဢဝ်ႁင်းၵူၺ်းၼႃႇ။ ပေႃးၸိူင်ႉၼၼ်ၼႃႇ ၼႂ်းၵၢၼ်ပတိပတ်ႉၼႆႉၵေႃႈ မၼ်းၵေႃႈဢမ်ႇပိူင်ႈသင် မိူၼ်ၼင်ႇ ၸီးဝိတ်ႉပရၸမ်ဝၼ်းၶွင်ႁဝ်း။ ပေႃးႁဝ်းၵႆႉႁဵတ်း ႁဝ်းဢမ်ႇၶၢၼ်ႉ ဢမ်ႇၸႂ်ႈဝႃႈ ဢီႈသင်ၵေႃႈ ပိုင်ႈဢိင်ၼႂ်းၵႃႈတိၵ်းတိၵ်းလႄႈ ဢဝ်ငိုၼ်းပဵၼ်ယႂ်ႇ။ ငိုၼ်းၵေႃႈ မၼ်းတေလႆႈမႃးငၢႆႈငၢႆႈၵေႃႈ မၼ်းဢမ်ႇၸႂ်ႈလူး။ ႁဝ်းၵေႃႈႁဵတ်းႁႃမႃး မၼ်းၸင်ႇတေလႆႈမႃး။ ပေႃးၸိူင်ႉၼၼ် ၼႂ်းၵၢၼ်ပတိပတ်ႉၵေႃႈ မၼ်းၵေႃႈဢမ်ႇပိူင်ႈ မိူၼ်ၼင်ႇဢၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ၊ မိူၼ်ႁဝ်းႁဵတ်းၼႃးၼၼ်ႉၼႃႇ၊ မိူၼ်ႁဝ်းႁဵတ်းသူၼ်ၼၼ်ႉၼႃႇ။ ႁဝ်းၵေႃႈတေလႆႈယၢပ်ႇ တေလႆႈၶုတ်း တေလႆႈထူၺ် တေလႆႈသႂ်ႇဢေႃးၸႃႇမၼ်း တေလႆႈလုမ်းလႃးမၼ်း တေလႆႈသႂ်ႇၼမ်ႉပၼ်မၼ်း။ ထိုင်တီႈမၼ်းမၢၵ်ႇမႃးယဝ်ႉၵေႃႈ မၼ်းၵေႃႈၵတ်းယဵၼ်ၼၼ်ႉၼႃႇ။ ပေႃးထိုင်တီႈၶဝ်ႈမၢၵ်ႇမႃးယဝ်ႉၼႆ ႁဝ်းလူဝ်ႇပႃႇလႄႈၵေႃႈ လူဝ်ႇဢဝ်ၶဝ်ႈပိူၵ်ႇဝႆႉၵေႃႈ ပေႃးမိူဝ်ႈၼႆႉၶႂ်ႈၵိၼ်မႃး ဢဝ်ပႆသီၵိၼ်ၵၼ်ၼႃႇ။ မိူဝ်ႈႁဵတ်းမၼ်းၵေႃႈယၢပ်ႇဢႃႈ၊ ထိုင်တီႈမိူဝ်ႈလႆႈမႃးၼႆႉ မၼ်းယၢပ်ႇလူး။ ဢၼ်ႁဝ်းႁဵတ်းဢဝ်ႁင်းၵူၺ်းၼၼ်ႉ မၼ်းမိူၼ်ႁဝ်းပႆ မၼ်းၶႅၼ်းလိူဝ်ႁဝ်းတေပႆသိုဝ်ႉၼႂ်းၵၢတ်ႇၼႃႇ။ ဢၼ်သိုဝ်ႉၼႂ်းၵၢတ်ႇၼႆႉ ပိူၼ်ႈႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ၊ ပိူၼ်ႈသႂ်ႇယႃႈ ဢမ်ႇသႂ်ႇယႃႈ ႁဝ်းၵေႃႈဢမ်ႇႁူႉ။ ဢၼ်ၼႆႉႁဝ်းဝႃႈ ၼႂ်းဢဝ်ပိူင်တႅၵ်ႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ မၼ်းၵေႃႈဢမ်ႇပိူင်ႈၵၼ် မိူၼ်ဢၼ်ႁဝ်းႁဵတ်းၼႂ်းယူႇႁေႃယူႇႁိူၼ်းႁဝ်းၼၼ်ႉ။ ပေႃးႁဝ်းၵႆႉႁဝ်းသင်ၵေႃႈ မၼ်းတေလီ။ ၸင်ႇဝႃႈ ဢီႈသင်ၵေႃႈယဝ်ႉ မၼ်းတေလႆႈမႃးငၢႆႈငၢႆႈ မၼ်းဢမ်ႇလႆႈ။ မၼ်းဢမ်ႇၸႂ်ႈတေလႆႈ မၼ်းဢမ်ႇၸႂ်ႈဝႃႈတေယွၼ်းလႆႈၶေႃလႆႈ မၼ်းဢမ်ႇၸႂ်ႈ။ ယွၼ်းဢဝ်ၶေႃဢဝ်ၵေႃႈ မၼ်းဢမ်ႇလႆႈ ပေႃးႁဝ်းဢမ်ႇႁဵတ်းဢဝ်။ တႄႉမၼ်းၵေႃႈမိူၼ်ၸိူင်ႉၼၼ်ၼႃႇ၊ ၵၢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈၶၢမ်ႇယၢပ်ႇဢိတ်းၼိုင်ႈ ၶၢမ်ႇတုၵ်ႉၶဢိတ်းၼိုင်ႈ ၶၢမ်ႇၸဵပ်းဢိတ်းၼိုင်ႈ။ ပေႃးႁဝ်းဢမ်ႇၶၢမ်ႇၸဵပ်း ဢမ်ႇၶၢမ်ႇတုၵ်ႉၶၼႆႉၵေႃႈ မၼ်းၵေႃႈဢမ်ႇထိုင်သုၶလႆႈၼၼ်ႉၼႃႇ။ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶၵေႃႈ ႁဝ်းဢမ်ႇႁူႉၸၵ်းႁဵတ်းသူၼ်ၵေႃႈ ႁဝ်းဢမ်ႇလႆႈၵိၼ်ၽၵ်းၼၼ်ႉၼႃႇ။ ႁဝ်းဢမ်ႇႁူႉၸၵ်းႁဵတ်းၵၢၼ်ၵေႃႈ ႁဝ်းဢမ်ႇလႆႈငိုၼ်းၼၼ်ႉၼႃႇ။ ႁဝ်းဢမ်ႇမေႃၵႃႉမေႃၶၢႆၵေႃႈ ႁဝ်းဢမ်ႇလႆႈငိုၼ်းၼၼ်ႉၼႃႇ။ ပိူၼ်ႈပႆၵႃႉပႆၶၢႆ မၢင်ပွၵ်ႈမေႃသုမ်းယူႇ။ ႁဵတ်းၽၵ်း ပုၵ်ႇၽၵ်းပုၵ်ႇယိူဝ်ႈၵေႃႈ မၢင်ပွၵ်ႈ ပေႃးၼမ်ႉထူမ်ႈၵေႃႈ သမ်ႉမေႃသုမ်းဢႃႈ။ ပုၵ်ႇၶဝ်ႈပုၵ်ႇသင်ၵေႃႈ မိူၼ်ၵၼ်ၼႃႇ၊ ပေႃးၼမ်ႉထူမ်ႈၵေႃႈ ဢၼ်ႁဝ်းပုၵ်ႇဝႆႉ မၼ်းၵေႃႈၵွႆပႅတ်ႈ မူတ်းမူတ်းသဵင်ႈသဵင်ႈဢႃႈ။ ၵူၺ်းၵႃႈ ႁဝ်းမႃးပုၵ်ႇၽင်တြႃးဝႆႉ ၼႂ်းၵၢၼ်လီ တီႈဢၼ်ႁဝ်းႁဵတ်းယူႇၼႆႉ ဢဝ်တူဝ်ႁဝ်းၼႆႉ ပဵၼ်ဢလၢင်းမၼ်းၼႃႇ။ ဢမ်ႇၸႂ်ႈလူဝ်ႇမီးငိုၼ်းမီးၶမ်းသင်။ ဢၼ်ႁဝ်းႁဵတ်းတၢင်းၵႃႉတၢင်းၶၢႆၼႆႉ ႁဝ်းလူဝ်ႇမီးငိုၼ်းၶမ်း ပဵၼ်ဢလၢင်းမၼ်းၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁဝ်းသမ်ႉလူဝ်ႇမီးတူဝ်မီးၸႂ်ၼၼ်ႉ ပဵၼ်ဢလၢင်းမၼ်း။ ၵွပ်ႈပိူဝ်ႈ ပေႃးၸိူင်ႉၼၼ်ၼႆႉ ဝေႇလႃးႁဝ်း တီႈၼင်ႈဢထုၵ်ႇတြႃးၼၼ်ႉၼႆႉ ႁဝ်းၵေႃႈဝႆႈၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ၼႂ်းတႆႇရတၼၵႅဝ်ႈၸဝ်ႈသၢမ်ၽၵၢၼ်။ ယဝ်ႉၵေႃႈ သွင်မႃးၼႆႉ ႁဝ်းၵေႃႈယုၵ်ႉဢဝ်ၶၼ်ႇထႃႇတင်းႁႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ၼႂ်းၶၼ်ႇႁႃႈပိူင်ၼၼ်ႉ ဢဝ်ယွၵ်ႇလူႇပၼ်ၽြႃးပုတ်ႉထၸဝ်ႈ ၽြႃးသတ်ႉထမ်ႇမၸဝ်ႈ ၽြႃးသင်ႇၶၸဝ်ႈ ဢၼ်ၼၼ်ႉၼႃႇ မၼ်းပဵၼ်ဢလၢင်း တီႈဢၼ်ႁဝ်းတႄႇတိုၼ်းဝႆႉ။ ပေႃးႁဝ်းပႆယဝ်ႉ ပေႃးႁဝ်းယွၵ်ႇလူႇယဝ်ႉၵေႃႈ ႁဝ်းၵေႃႈၵၼ်ႇတေႃး သမ်ႇမႃႇ ၽြႃးဢရိယႃႇၶဝ်တင်းသဵင်ႈ ယဝ်ႉၵေႃႈ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇတူၺ်း ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းႁဵတ်းၵၢၼ်မၼ်းယူႇၼႃႇ။ ဢလၢင်းမၼ်းၵေႃႈ ႁဝ်းၵေႃႈဝၢင်းဝႆႉ။ ပေႃးႁဵတ်းပႆ ၼင်ႈပႆတိၵ်းတိၵ်း ႁဝ်းဢမ်ႇၼိုင်ၽိုၼ်ႉ ဢမ်ႇတူင်ႉဢမ်ႇၶၢႆႉ ဢမ်ႇပိုတ်ႇတႃမိုၼ်ႇတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းသင်ၼႆၵေႃႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ၵူႈပွၵ်ႈႁဝ်းႁဵတ်း ၶိုင်ႈၸူဝ်ႈမူင်းဝႃႈ 1 ၸူဝ်ႈမူင်းဝႃႈ 2 ၸူဝ်ႈမူင်းဝႃႈ မၼ်းသူမီးၼႃႇ။ ပေႃးဝႃႈႁဝ်းယၢမ်ႈႁဵတ်း ၶိုင်ႈၸူဝ်ႈမူင်း ၶႂၢႆးၼႃႇလီႇၼႆၵေႃႈ ပေႃးသမ်ႉမႃးၼင်ႈဢႃႈလႄႈ ပွၼ်ႈပႆၶႂၢႆးၼႃႇလီႇၼႆၵေႃႈ ပဵၼ်ၼမ်ႉမျၢတ်ႈႁဝ်းၼၼ်ႉ။ ႁဝ်းဝႃႈတီႈၵေႇသုတ်းမၼ်းၼႆႉ ဢၼ်ႁဝ်းမႃးၼင်ႈတီႈၼႆႈၼႆႉ 2 ၼႃႇလီႇလူး ၶႅၼ်းၼမ်ႉမျၢတ်ႈမၼ်း ၶႅၼ်းၼမ်ဢႃႈ။ ဢလၢင်းႁဝ်းတႄႉ ႁဝ်းမီးတူဝ်မီးၸႂ်ႁဝ်းၵူၺ်း မၼ်းမီးမိူဝ်ႈႁၢႆမိူဝ်ႈၼၼ်ႉသေပွၵ်ႈဢႃႈ ဢလၢင်းႁဝ်းၼၼ်ႉ ပေႃးႁဝ်းဝၢင်းလူင်းပႆယဝ်ႉၼႆၵေႃႈ ပေႃးႁဝ်းႁဵတ်းလိူဝ် ႁဝ်းဢဝ်တႆႈၼမ်ၼႆၵေႃႈ ဢၼ်ၼၼ်ႉၼႃႇ ပဵၼ်ၼမ်ႉမျၢတ်ႈႁဝ်း။ မၼ်းၸင်ႇတေပဵဝ်ႇတေမူၼ်ႈ။ ၵၢၼ်ႁဵတ်းတြႃးၼၼ်ႉၵေႃႈ မၼ်းၵေႃႈမိူၼ်ၵၼ်ၼႃႇ။ ပေႃးႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ မၼ်းၵေႃႈဢမ်ႇပိူင်ႈမိူၼ်ၼၼ် ၶွၼ်ႁဝ်းယူႇႁေႃယူႇႁိူၼ်း ဢၼ်ႁဝ်းတေပုၵ်ႇၽၵ်းပုၵ်ႇယိူဝ်ႈ ပုၵ်ႇႁႆႈပုၵ်ႇသူၼ်ပုၵ်ႇၼႃး ယဝ်ႉၵေႃႈ ၵႃႉၵႃႉၶၢႆၶၢႆ ၶၢႆဢၼ်သိုဝ်ႉမႃးၶၢႆပႆၸိူင်ႉၼႆ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ မၼ်းၵေႃႈဢမ်ႇပိူင်ႈမိူၼ်ၶွၼ်ႁဝ်းၼၼ်ႉၼႃႇ။ ၶွၼ်ႁဝ်းၼႆႉ ပေႃးမၼ်းယၢမ်ႈတုၵ်ႉၶ ယၢမ်ႈယၢပ်ႇ မၼ်းၵေႃႈဢမ်ႇထိုင်တီႈဢၼ်သုၶလႆႈတႄႉ။ ပေႃးၶၢၼ်ႉၵေႃႈ ႁူႉဝႃႈမၼ်းၵေႃႈတုၵ်ႉၶၼၼ်ႉၼႃႇ၊ ပေႃးၵႆႉၵေႃႈ ႁူႉဝႃႈမၼ်းတေမီးၼၼ်ႉၼႃႇ။ မိူၼ်ႁဝ်းႁဵတ်းၵၢၼ်တြႃးၵေႃႈ ပဵၼ်ၸိူင်ႉၼၼ်။ ပေႃးႁဝ်းၶၢၼ်ႉႁဵတ်း ၵူဝ်တႃႇတေလႆႈႁဵတ်းမၼ်း ပေႃးပဵၼ်ၸိူင်ႉၼႆၼႆႉ မၼ်းၵေႃႈတေသုမ်းတိၵ်းတိၵ်း မၼ်းတေၽၢၼ်တိၵ်းတိၵ်းၼၼ်ႉၼႃႇ။ တၢင်းလီၵေႃႈတေၽၢၼ်ၼၼ်ႉၼႃႇ။ ယႃႇပေႁႂ်ႈမၼ်းၽၢၼ်ၼေႃႈ၊ တၢင်းလီၵေႃႈႁႂ်ႈမၼ်းမီးဢႃႈ၊ တၢင်းလီဢၼ်လီလိူဝ်သေလီၼၼ်ႉၵေႃႈႁႂ်ႈမၼ်းမီးဢႃႈ၊ ၼမ်ႉမျၢတ်ႈၵေႃႈႁႂ်ႈမၼ်းလႆႈဢႃႈ၊ ဢလၢင်းၵေႃႈယႃႇပေႁႂ်ႈမၼ်းသုမ်း ယႃႇပေႁႂ်ႈမၼ်းႁၢႆလၢႆ။ ပေႃးႁဝ်းသုမ်းဢလၢင်းၼႆႉ တူဝ်ႁဝ်းၼႆႉ ႁဝ်းယွၵ်ႇထဝၢႆတၢၼ်းပၼ် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉၼႆႉ ပေႃးဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆႉ ႁဝ်းသမ်ႉၽိုၼ်ႉၽိုၼ်ႉ ၼိုင်ၼိုင် ၶၢႆႉၶၢႆႉ ယၢႆႉယၢႆႉ သၼ်ႇသၼ်ႇ ၶွၼ်ႇၶွၼ်ႇ မီးလွင်ႈတၢင်းဢွတ်း ဢဝ်ၸႂ်ဝႃႈလီလီၼႆႉၵေႃႈ ပွင်ႇဝႃႈႁဝ်းသုမ်းဢႃႈၼၼ်ႉ။ ႁဝ်းထၢင်ႇဝႃႈတေလႆႈဢလၢင်း ယင်းတေသုမ်းထႅင်ႈဢႃႈ။ ႁဵတ်းပႆႁဵတ်းမႃး ပဵၼ်ၼီႈမၼ်းထႅင်ႈဢႃႈ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ ၵၢၼ်ၼၼ်ႉ ႁဝ်းႁဵတ်းပတိပတ်ႉ ဝိပသ်သၼႃႇၵမ်ႇမထၢၼ်ၼႆႉ ဢဝ်ဢၼ်ၼႆႉလႄႈတႅၵ်ႇ ဢယႂ်ႇယႂ်ႇမၼ်းတႄႉတႄႉၵေႃႈ ဢၼ်ႁဝ်းသိုပ်ႇယၢင်ႈတၢင်းပၢႆႈၼႂ်းဝေႇလႃႇ ၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ယႃႇပေႁႂ်ႈၵၢၼ်ႉ ပေႃးဝႃႈမၼ်းမႃးသိုဝ်ႈၼႆၵေႃႈ ႁဝ်းၸုၼ်ႉၽႃႈဝၢင်းလႆႈ။ လႄႈၵေႃႈ ပိူဝ်ႈၶွၼ်ႁဝ်းၼႆႉ မၼ်းႁၵ်ႉတူဝ် ၵူဝ်တၢႆ။ ၵွပ်ႈပိူဝ်ႈသင်လႄႈ မၼ်းႁၵ်ႉတူဝ်ၵူဝ်တၢႆၼႆႉ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းယိုမ်ဝႃႈ မၼ်းပဵၼ်တူဝ်မၼ်းၼၼ်ႉၼႃႇ မၼ်းပဵၼ်ၸႂ်မၼ်းၼၼ်ႉၼႃႇ မၼ်းယႃႇတေႁၵ်ႉယူႇတိၵ်းတိၵ်း။ ပေႃးဝႃႈမၼ်းႁူႉဝႃႈ မၼ်းၸႂ်ႈတူဝ်မၼ်း ၸႂ်မၼ်းတႄႉလူးၼႆၵေႃႈ ပေႃးဝႃႈတေႁဵတ်းၵၢၼ်တၢင်းလီၼၼ်ႉၼႆၵေႃႈ မၼ်းၵေႃႈတေႁတ်းၸုၼ်ႉ။ ဢၼ်ၼႆႉမၼ်းၵေႃႈမိူၼ်ၵၼ် ဢၼ်ႁဝ်းမႃးၼင်ႈတြႃးၽႃႇဝၼႃႇၼႆၵေႃႈ ပေႃးႁဝ်းဢွၼ်လႆႈ ယိူၼ်ႉလႆႈ ၶၢမ်ႇလႆႈၼႆၵေႃႈ ၶၢမ်ႇယၢပ်ႇ ၶၢမ်ႇတုၵ်ႉၶလႆႈၼႆၵေႃႈ မၼ်းတေထိုင်တီႈသုၶ။ ပေႃးဢမ်ႇၶၢမ်ႇတုၵ်ႉၶ ဢမ်ႇၶၢမ်ႇၸဵပ်းလႆႈၼႆၵေႃႈ မၼ်းထိုင်သုၶလႆႈ။ ဢၼ်ၸဵပ်းဢၼ်သႅပ်ႇမႆႈၵႅၼ်ႇၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇၵူၺ်း မၼ်းပဵၼ်ၽွၼ်းမၼ်းၵူၺ်း မၼ်းဢမ်ႇပဵၼ်ႁဵတ်ႇ။ ႁဵတ်ႇမၼ်းတႄႉတႄႉၼႆႉ ဢၼ်ႁဝ်းပႆႁၼ်ၽိတ်းၼၼ်ႉၼႃႇ ႁၼ်ၽိတ်းၸိူင်ႉၼႆ ႁၼ်ဝႃႈမီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ႁဵတ်ႇၶွင်တုၵ်ႉၶ။ ပေႃးႁဝ်းႁူႉၸၵ်းဝႃႈႁဵတ်ႇ ထႃႈဝႃႈမၼ်းပဵၼ်ႁူဝ်ၵဝ်တႄႉ ပဵၼ်ၶႃၵဝ်တႄႉ မိုဝ်းၵဝ်တႄႉ တူဝ်ၵဝ်တႄႉ ၸႂ်ၵဝ်တႄႉၼႆႉ ၵဝ်ၵေႃႈလူဝ်ႇသင်ႇလႆႈ ပေႃးမၼ်းပဵၼ်ၶွင်ၵဝ်တႄႉ ႁူဝ်ယႃႇပေၸဵပ်းလူး ႁၢႆၵမ်းလဵဝ်လူး၊ ၶႃတီႈမၼ်းၸဵပ်းၼႆႉ ယႃႇပေၸဵပ်းလူး ႁၢႆၵမ်းလဵဝ်လူးၼႆႉ မၼ်းလူဝ်ႇသင်ႇလႆႈ။ ပေႃးဝႃႈမၼ်းသင်ႇလႆႈၼႆ ၸင်ႇဝႃႈမၼ်းၸႂ်ႈတူဝ်ၶွင်ႁဝ်းၼၼ်ႉၼႃႇ။ ပေႃးဝႃႈမၼ်းမႃးတီႈႁူဝ်ၵေႃႈ မီးႁူဝ်၊ မႃးတီႈၶႃ မီးၶႃ၊ မႃးတီႈမိုဝ်း မီးမိုဝ်း၊ မႃးတီႈၸႂ် မီးၸႂ်။ ပေႃးႁူႉၸၵ်းႁဵတ်ႇမၼ်းယဝ်ႉၼႆၵေႃႈ ဢဝ်ႁဵတ်ႇၶွင်သုၶ ႁဝ်းဝႃႈမၵ်ႉၵသၸ်ႉၸ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ႁဝ်းဝႃႈမၵ်ႉၵသၸ်ႉၸ။ ဢဝ်မၵ်ႉၵသၸ်ႉၸၼၼ်ႉ ၵွၵ်းဢွၵ်ႇ။ ပေႃးဢဝ်မၵ်ႉၵသၸ်ႉၸ ၵွၵ်းဢွၵ်ႇ သမုတယသၸ်ႉၸယဝ်ႉၼႆၵေႃႈ ႁဵတ်ႇၶွင်တုၵ်ႉၶၼႆႉ မၼ်းတေလပ်းပႆဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉၵေႃႈ မၼ်းတေႁၢႆပႆဢႃႈ ၽွၼ်းၶွင်တုၵ်ႉၶၼႃႇ။ ၼႆႉၵေႃႈ ပိူဝ်ႈၼၼ်ၼႃႇ ၵၢၼ်တီႈႁဝ်းမႃးၼင်ႈ ပိၸႃႇရၼႃႇတူၺ်းတီႈ ဢၼတ်ႉတဝိပသ်သၼႃႇၵမ်ႇမထၢၼ်ႇၼႆႉၼႆၵေႃႈ ႁဝ်းၶဝ်ႈၸႂ် ၵၢၼ်တႃႇတေပိၸႃႇရၼႃႇတူၺ်း ၼႂ်းရူႇပထမ်ႇလႄႈ ၼႃႇမထမ်ႇၼႆႉ ပေႃးပွင်ႇဢႃႇပႃႇလိၼၼ်ႉ ပေႃးပဵၼ်ၵႂၢမ်းတႆးၵႂၢမ်းၶိုၼ်းႁဝ်းၵေႃႈ ဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်းၼႆႉ ပေႃးဝႃႈမၼ်းပဵၼ်တူဝ်ႁဝ်း ပဵၼ်ၸႂ်ႁဝ်း သမ်ႉပဵၼ်သင်ၼႆႉ ပိူၼ်ႈႁွင်ႉဝႃႈ ရူႇပထမ်ႇဝႃႈ ရူႇပထမ်ႇဝႃႈ။ ပေႃးဝႃႈမၼ်းၸႂ်ႈၸႂ်ႁဝ်း ပဵၼ်ၼႃႇမထမ်ႇဝႃႈ မၼ်းၸႂ်ႈၵေႃႈ ရူႇပထၢတ်ႈ ၼႃႇမထၢတ်ႈဝႃႈ။ ရူႇပထၢတ်ႈၼၼ်ႉ သမ်ႉပဵၼ်သင်ၼႆႉ ရူႇပထၢတ်ႈဢၼ်ဝႃႈၼၼ်ႉ မၼ်းၵိူတ်ႇၵိူတ်ႇလပ်းလပ်းတိၵ်းတိၵ်းဢႃႈ။ ၸဵပ်းၼႆႉ မၼ်းၸႂ်ႈဝႃႈ မၼ်းမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈဝႃႈ မီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈဝႃႈ မီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းၸႂ်ႈဝႃႈ မီးပဵၼ်လၵ်း။ မၼ်းၵိူတ်ႇၵိူတ်ႇလပ်းလပ်း ၵိူတ်ႇၵိူတ်ႇလပ်းလပ်း သိုပ်ႇသိုပ်ႇလူႇလူႇ ၼႆႉတိၵ်းဢႃႈ။ ပိူၼ်ႈႁွင်ႉဝႃႈ ပဵၼ်ရုပ်ႈၼႃႇ။ ၵမ်းၸဵပ်းဝႆႉ ၵမ်းသႅပ်ႇဝႆႉ ၵမ်းမႆႈဝႆႉ ၵမ်းၵႅၼ်ႇဝႆႉ ဢၼ်ၼၼ်ႉၼႃႇ ပဵၼ်ရူႇပထၢတ်ႈ။ ပေႃးဝႃႈမၼ်းၸႂ်ႈၸႂ်ႁဝ်းၼႆႉ မၼ်းသမ်ႉပဵၼ်သင်ၼႆႉ ပဵၼ်ၼၢမ်ႇထၢတ်ႈ ပဵၼ်ၼႃႇမထမ်ႇဝႃႈ။ ၼႃႇမထမ်းသမ်ႉပဵၼ်ႁိုဝ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ်ၶူမ်တႆတႆ သၼ်ႇသၼ်ႇၶွၼ်ႈၶွၼ်ႈၼၼ်ႉ ပဵၼ်ထၢတ်ႈလူမ်း ဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ၼၢဝ်လႄႈ ဢၼ်ဢုၼ်ႇၼၼ်ႉ ပဵၼ်ထၢတ်ႈၾႆး မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်ၼၵ်းၶႅင် ဢၼ်ဢူၼ်ႈဢွၼ်ႇၼၼ်ႉ ၼၼ်ႉပဵၼ်ထၢတ်ႈလိၼ် မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်ၵိူတ်ႇၵိူတ်ႇလပ်းလပ်း ဢၼ်ၸိုမ်းၸိုမ်းယွတ်ႈယွတ်ႈ ဢၼ်ပဵၼ်ပဵၼ်လူႉလူႉ ဢၼ်ၸပ်းၸပ်း ၸိုမ်းၸိုမ်းမူတ်းၸိူဝ်းၼၼ်ႉ ၼၼ်ႉပဵၼ်ထၢတ်ႈၼမ်ႉ မၼ်းဢမ်ႇၸႂ်ႈပဵၼ်ၸႂ်ႁဝ်း ပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၸဵပ်းႁဝ်းၼႆႉ ပေႃးဝႃႈမၼ်းဢမ်ႇၸႂ်ႈၸဵပ်းႁဝ်း သမ်ႉပဵၼ်သင်ၼႃႇ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼၼ်ႉ သမ်ႉပဵၼ်သင်ၼႆႉ ႁွင်ႉဝႃႈ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ။ တုၵ်ႉၶဝေႇတၼႃႇၼႆႉၵေႃႈ ပေႃးဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ ပူၼ်ႉၵတ်း ပူၼ်ႉၼၵ်း ပူၼ်ႉၶႅင် ပူၼ်ႉ ၼႆႉၵေႃႈပဵၼ်တုၵ်ႉၶဝေႇတၼႃႇ။ ပေႃးဝႃႈသုၶဝေႇတၼႃႇၼၼ်ႉၼႆႉ သမ်ႉဝဝ်းဢူၼ်ႈ လူႉ ယဵၼ်ယူႇၸိူင်ႉၼၼ်ၼႃႇႁႃႉ ပဵၼ်သုၶဝေႇတၼႃႇ။ ၼႂ်းဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆႈ ၸိုမ်းယွတ်ႈပဵၼ်လူႉၸိူင်ႉၼၼ် တီႈဝႃႈတုၵ်ႉၶၵေႃႈဢမ်ႇပဵၼ် တီႈဝႃႈသုၶၵေႃႈဢမ်ႇပဵၼ် ၼၼ်ႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ဢၼ်ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ဢၼ်ဝႃႈၵဝ်ၸဵပ်းဢႃႉ ၸဵပ်းၵဝ်ဢႃႉၼႆႉ မၼ်းမီးတႄႉ ၸဵပ်းၵဝ်ၼႆႉ ၸဵပ်းမၼ်းၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး မၼ်းပဵၼ်ဢၼတ်ႉတ။ တႃႇတေတႅပ်းတတ်းသိၼ်ၸႂ်ဝႃႈ မၼ်းၸႂ်ႈၸဵပ်းၵဝ်ၼၼ်ႉၼႃႇ သမ်ႉတေဢဝ်လႆႈတႅၵ်ႇ သမ်ႉတေဝႃႈဢဝ်ဝေႇတၼႃႇၼၼ်ႉၼႃႇ ဝေႇတၼႃႇထၢတ်ႈၼၼ်ႉၼႃႇ ဢဝ်တႅၵ်ႇ ၼႃႇ သမ်ႉတေဢဝ်ၼႆၼႃႇ ပေႃးဝႃႈမၼ်းမီးထၢတ်ႈသၢမ်ဢၼ် တီႈမၼ်းႁဵတ်းၵၢၼ် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတယဝ်ႉၼႆၵေႃႈ တႃႇတေဢဝ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇဢွၵ်ႇၼႆႉ တေလႆႈဢဝ်သင်ဢဝ်ဢွၵ်ႇ ဢဝ်ထမ်ႇမထၢတ်ႈ ထမ်ႇမထၢတ်ႈၼၼ်ႉၵေႃႈ ပဵၼ်သင်ၼႆ ပဵၼ်ဢၼတ်ႉတၼႃႇ။ ထိုင်တီႈသရုပ်ႈ ၸူႉတူဝ်မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ပေႃးႁဝ်းၼင်ႈ ပေႃးမၼ်းပႆတီႈတူဝ်ၼႆၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ်လူး ဢမ်ႇၸႂ်ႈဢႅဝ်ၵဝ်လူး ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈႁူဝ်ၵဝ်လူး ပဵၼ်ဢၼတ်ႉတ။ ထႃႈဝႃႈမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၶွင်ၵဝ်လူး ပဵၼ်ဢၼတ်ႉတ။ ထႃႈဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ။ ဢၼ်ၼႆႉ ဢၼ်ႁဝ်းမေႃဝၢင်းပဵၼ်ၸိူင်ႉၼႆၼႆႉ ႁွင်ႉဝႃႈထမ်ႇမထၢတ်ႈ ၼႃႇ ရုပ်ႈထၢတ်ႈ ၼၢမ်းထၢတ်ႈ ဝေႇတၼႃႇထၢတ်ႈ ထမ်ႇမထၢတ်ႈ ႁွင်ႉဝႃႈထၢတ်ႈ။ ဢဝ်ထၢတ်ႈထမ်ႇၼႆႉလႄႈ ဢဝ်ပွၵ်ႈဢွၵ်ႇ ၼႂ်းရုပ်ႈထမ်ႇ ၼၢမ်းထမ်ႇ လႄႈ ဝေႇတၼႃႇထမ်ႇၼႃႇ။ ဢၼ်ၼႆႉ ဢၼ်ႁဝ်းပိၸႃႇရၼႃႇတူၺ်း ၼႂ်းရုပ်ႈၼႂ်းၼၢမ်းၶၼ်ႇၶွင်ႁဝ်း ႁႂ်ႈမၼ်းပေႃးႁူႉဝႃႈပဵၼ်ဢၼတ်ႉတ။ ပေႃးဢမ်ႇၸႂ်ႈ မၼ်းတေမီးၶေႃႈထၢမ်ဝႃႈၼႃႇ ပေႃးဢမ်ႇပဵၼ်တူဝ်ႁဝ်း ပိူၼ်ႈသမ်ႉႁွင်ႉတူဝ်ႁဝ်းလူး သမ်ႉတေဢဝ်သင်တႅၵ်ႇ ၼႆႉႁဝ်းၵေႃႈတေဢမ်ႇႁူႉလႆႈၼၼ်ႉၼႃႇ။ ဢၼ်ၼႆႉၵေႃႈ သပ်းလႅင်း ဝၼ်းယႂ်ႇၼႂ်းၽၢၵ်ႇပတိပတ်ႉ ႁႂ်ႈႁဝ်းပေႃးမေႃၵွၵ်းဢွၵ်ႇ လွင်ႈတၢင်းပိၸႃႇရၼႃႇ ၸဵၼ်ႇၸႃႇၽိတ်းၶွင်ႁဝ်းၼၼ်ႉ ႁႂ်ႈပေႃးတေႁၼ် ဢၼ်ထုၵ်ႇတွင်ႈ ဢၼ်ၸိုဝ်ႈၸႂ်ႈၼၼ်ႉ ၼႆႉၵေႃႈ ႁဝ်းၵေႃႈဢဝ်ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶွတ်ႇထွၼ်ဢွၵ်ႇ ၸႂ်ၵိလေႇသႃႇၶွင်ႁဝ်းၼၼ်ႉ။ ၵမ်းၼႆႉ ထိုင်တီႈဢၼ်ႁဝ်းမႃးၼင်ႈလပ်းတႃယူႇၼႆႉ ၼႆႉၵေႃႈ ႁိုင်ပေႃးႁၼ်ၼႃႇ ၵမ်းၼႆႉ။ ပေႃးၼင်ႈလပ်းတႃ ႁိုင်ပေႃးတၢၼ်ႇၼႆႉ ဢမ်ႇပႆႇႁၼ်ၵေႃႈ မၼ်းၵေႃႈမိူၼ်ၶွၼ်ႈတႃမွတ်ႇၼၼ်ႉၼႃႇ။ တေလႆႈႁၼ်သင်ၼႆႉ တေလႆႈႁၼ်ၸဵပ်းၼႆႉၼႃႇ။ ပေႃးဝႃႈၼႂ်းၽၢၵ်ႇပတိပတ်ႉတႄႉတႄႉၼၼ်ႉၼႃႇ ႁၼ်ယူႇ ႁူႉယူႇ ယဝ်ႉၵေႃႈယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ယဝ်ႉၵေႃႈဝၢင်းၸဵပ်းပဵၼ်ဢၼတ်ႉတ။ ဢၼ်ႁၼ်ၸဵပ်းၼၼ်ႉပဵၼ်ရုပ်ႈ၊ ဢၼ်ႁူႉၸဵပ်းၼၼ်ႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉၸဵပ်းၼၼ်ႉပဵၼ်ဝေႇတၼႃႇ၊ ဢၼ်ဝၢင်းၸဵပ်းလႆႈၼႆႉပဵၼ်ထမ်ႇမ။ မၼ်းလႆႈတင်းသီႇတူဝ်ၵမ်းလဵဝ်။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ် ႁၼ်သင်ၼႆႉ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ထမ်းၸႂ်ႁႂ်ႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်းၼဵတ်း သၼ်ႇသၼ်ႇ သၼ်ႇသၼ်ႇ ဝႆဝႆ ၶွၼ်ႈၶွၼ်ႈ။ ၵမ်ႉမႆႈ ၵမ်ႉၵတ်း ၵမ်ႉဢုၼ်ႇ ၵမ်ႉၼၢဝ် ၵမ်ႉၼၵ်း ၵမ်ႉၶႅင် ၵမ်ႉဢူၼ်ႈ ၵမ်ႉဢွၼ်ႇ ၵမ်ႉၵိူတ်ႇၵိူတ်ႇလပ်းလပ်း ၸိုမ်းၸိုမ်းယွတ်ႇယွတ်ႇ ပဵၼ်ပဵၼ်လူႉလူႉ ၸပ်းၸပ်းယႃႈယႃႈယူႇၸိူင်ႉၼၼ် ၼႆႉၵေႃႈ ဢမ်ႇမီးႁိုဝ်ႁၼ် ထမ်းၸႂ်ႁိုဝ်ႁူႉ ႁူႉဢၼ်တီႈမၼ်းပဵၼ်ယူႇတင်းသဵင်ႈၼႆႉ မၼ်းၸႂ်ႈၶွင်ၵဝ် မၼ်းၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းၽိၸႃႇရၼႃႇ ၸဵၼ်ႇၸႃႇတူၺ်းလီလီ ၽိၸႃႇရၼႃႇ ၸဵပ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၽိၸႃႇရၼႃႇ ႁႂ်ႈမၼ်းသုတ်း တုၵ်ႉၶ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၽိၸႃႇရၼႃႇ ၸဵၼ်ႇၸႃႇ ႁႂ်ႈမၼ်းပေႃးသုတ်း ဢတ်ႉတ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈတတ်းႁႂ်ႈမၼ်းပေႃးပုတ်းသုတ်းသဵင်ႈၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆႉ။